မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 5 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၶိုၼ်ႈပၼ်ႇလဵပ်ႈ ဢွင်ႈတီႈဢၼ်ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ လွင်ႈၼႆႉပဵၼ်ၵႂႃႇ ၼႂ်းဝၼ်းထီႉ 27 လိူၼ်ထူၼ်ႈ 5 2026 ပူၼ်ႉမႃးၼႆႉၼႆႉၶႃႈ။ မိူဝ်ႈၽွင်းၸဝ်ႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး RCSS/SSA ၼႆႉၶႃႈ ဢၼ်ပဵၼ်ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁွတ်ႈၽႅဝ်တီႈဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ဢမ်ႇၼၼ် ႁွင်ႉဝဵင်းၶူဝ်ၶမ်းၼၼ်ႉ တပ်ႉသိုၵ်းဢဝ်တင်းႁိူဝ်းမိၼ်တိုၵ်း MTX 1A or 1B ၼိုင်ႈလမ်းၼႆႉၶႃႈ ပၼ်ႇလဵပ်ႈသႅတ်ႈၸမ်တီႈဝၢၼ်ႈၼၢင်းၼၼ်ႉယူႇၼႆႉၶႃႈ။ တၢင်းသိုဝ်ႇၶၢဝ်ႇတႆးၽရီႇတွမ်ႇၶဝ် ႁၢႆးငၢၼ်းဝႆႉၼင်ႇၼႆၼႆႉၶႃႈ။ ၵဵဝ်ႇလွင်ႈၼႆႉ တၢင်းသိုဝ်ႇၶၢဝ်ႇတႆးၽရီႇတွမ်ႇ ဢွၵ်ႇဝႆႉဝႃႈ ဝၢႆးသေၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လႆႈတၢင်ႇထီးထၢတ်ႈ ၸွမ်ၵွင်းမူး မင်ႇၵလႃႇ ပူၵ်းပွင် ဝၢၼ်ႈၼႃးဝၼ်း မိူင်းပၼ်ႇယဝ်ႉ ၸဝ်ႈႁူဝ်ပဝ်ႈလူင် လႆႈသိုပ်ႇဢွၵ်ႇၶၢဝ်းတၢင်း ၶဝ်ႈမိူဝ်းသူႇၸႂ် ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၵုမ်းၵမ် ႁွတ်ႈၽႅဝ်တီႈဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ဢမ်ႇၼၼ် ၶူဝ်ၶမ်း ၼႂ်းဝၼ်းထီႉ 26 လိူၼ်မေႇ 2026 ၼႆႉၶႃႈ။ ၽိူဝ်ႇဝႃႈထိုင်မႃးၶၢဝ်းယၢမ်းပွတ်းၵၢင်လၢႆ 10 မူင်း 5 မိၼိတ်ႉၼၼ်ႉ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 5 2026 ၼၼ်ႉ မီးႁိူဝ်းမိၼ်တိုၵ်းလမ်းၼိုင်ႈၼႆႉၼေႃႈ မႃးမိၼ်ပၼ်ႇလဵပ်ႈလူင်းၸမ် ဢမ်ႇယွမ်းႁူၵ်းပွၵ်ႈၼႆႉၶႃႈ။ ၼႂ်းၵၢၼ်မိၼ်လဵပ်ႈၼၼ်ႉ ၵမ်းဢွၼ်တၢင်းၼႆႉ မိၼ်လဵပ်ႈၵႆယူႇသေတႃႉ ဝၢႆးသေၼၼ်ႉၵေႃႈ မိၼ်လဵပ်ႈၸမ်လူင်းၵမ်းၶၵ်ႉၶၵ်ႉသေလႄႈ ၼႄၽၢင်ႁၢင်ႈလွၵ်ႇငိုတ်ႈပႃးဝႆႉၼႆႉၶႃႈ။ ၼွၵ်ႈလိူဝ်သေၼႆႉၵူၺ်းဢမ်ႇၵႃးၼႆႉၶႃႈၼေႃႈ ယင်းပႃးထႅင်ႈဝႃႈ ၵဵဝ်ႇၵပ်းလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်တိုၵ်းမႃးပၼ်ႇလဵပ်ႈၼႆႉ ၽၢႆႇတၢင်းတပ်ႉသိုၵ်းမၢၼ်ႈလၢတ်ႈဝႃႈ ပဵၼ်ၵၢၼ်ၽိုၵ်းၵူၺ်းၼႆသေတႃႉၵေႃႈ လႆႈထတ်းႁၼ်လၢႆးၵၢၼ်မိၼ်ဝႃႈၼႆႉ မၼ်းဢမ်ႇၸႂ်ႈၵၢၼ်ၽိုၵ်းသင် ပၼ်ႇလဵပ်ႈလၢႆၵမ်းထပ်းၵၼ် ၼႄၽၢင်ႁၢင်ႈပဵၼ်ၵၢၼ်လွၵ်ႇငိုတ်ႈ ဢမ်ႇဝႆႉၼႃႈတႃၵၼ် လူလၢႆၵၼ်ဝႆႉဝႃႈၼႆၶႃႈ။ ယွၼ်ႉပိူဝ်ႈၽၢႆႇတၢင်းတပ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်ပၼ်ႇလဵပ်ႈၼႆသေလႄႈ ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လႆႈၼပ်ႉသွၼ်ႇဝူၼ်ႉထိုင် လွင်ႈၵၢၼ်ငမ်းယဵၼ်ၸိုင်ႈမိူင်းသေလႄႈ ဢမ်ႇလႆႈၸီႉသင်ႇၵၢၼ်တိုၵ်းတုမ်ႉတွပ်ႇသင်ၶိုၼ်း။ ထႅင်ႈၽၢႆႇၼိုင်ႈၵေႃႈ ၶၢဝ်းတၢင်းပွၵ်ႈၼႆႉၵေႃႈ ပဵၼ်ၵၢၼ်ပူၵ်းပွင်သူႇၸႂ် ႁူပ်ႉထူပ်းၵူၼ်းမိူင်းၼႂ်းပိုၼ်ႉတီႈ ဢုပ်ႉပိူင်ႇၵူၺ်းလႄႈ ဢမ်ႇလႆႈႁၢင်ႈႁႅၼ်းၵၢၼ်သိုၵ်းဢီႈသင်။ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ ပိုၼ်ၽၢဝ်ႇ မီးၽႅၼ်ၵၢၼ်သၢင်ႈငမ်းယဵၼ် ၼႂ်း 100 ဝၼ်းသေတႃႉ ၸွမ်းၼင်ႇလၢႆးသၢင်ႈၼႆႉတႄႉၵေႃႈ ပဵၼ်ၽၢင်ႁၢင်ႈဢမ်ႇၶူပ်းငၢမ်ႇၵၼ် တႃႇၵေႃႇသၢင်ႈၵၢၼ်ငမ်းယဵၼ်ဝႆႉ ၼႂ်းၵႄႈသွင်ၽၢႆႇလႄႈ ၸၢင်ႈတုမ်ႉတိူဝ်ႉပႃး လွင်ႈယုမ်ႇယမ်ၵၼ်ၼႆ တၢင်းသိုဝ်ႇၶၢဝ်ႇတႆးၽရီႇတွမ်ႇၶဝ် ဢွၵ်ႇဝႆႉၼင်ႇၼႆ။ ၶွင်ႇသီႇၶိုၼ်းၸိုင်ႈတႆးၼႆႉ ပဵၼ်ၸုမ်းဢၼ်ယိုတ်းမၼ်ႈဝႆႉ ၼိူဝ်လၵ်းၵၢၼ်လွင်ႈငမ်းယဵၼ် ဢၼ်လႆႈလူင်းလၢႆးမိုဝ်း NCA ၼၼ်ႉသေလႄႈ ဝၢႆးသေသိုၵ်းမၢၼ်ႈယိုတ်းဢႃႇၼႃႇယဝ်ႉ ၽွင်းမိူဝ်ႈၸုမ်းလုၵ်ႉၽိုၼ်ႉလၢႆမူႇလၢႆၸုမ်း ပႃးၸဵမ်ၸုမ်းဢၼ်လူင်းလၢႆးမိုဝ်း NCA ဝႆႉ ၵမ်ႈၽွင်ႈၼၼ်ႉ ထွၼ်တူဝ်ဢွၵ်ႇ ၼႂ်းၶေႃႈၵိၼ်ၵႅတ်ႇ ၵိုတ်းတိုၵ်းတူဝ်ႈမိူင်း NCA သေလႄႈ လုၵ်ႉသၢၼ်ၶတ်းတိုၵ်းၽဵဝ်ႈမူၺ်ႉ တပ်ႉသိုၵ်းမၢၼ်ႈယူႇၼၼ်ႉ တၢင်းၽၢႆႇ RCSS ၼႆႉ ၼပ်ႉသၢင်ႈႁၼ်ထိုင် ၽွၼ်းတုမ်ႉမၼ်း ဢၼ်တေမႃးၸွမ်းၼၼ်ႉသေလႄႈ သင်ၸိူဝ်ႉဝႃႈ လုၵ်ႉတိုၵ်းသုမ်ၾႆးၸွမ်း ပေႃးၼႆၸိုင် ၸၢင်ႈတေႁဵတ်းႁႂ်ႈၼႂ်းပိုၼ်ႉတီႈ ဢမ်ႇၼိမ်သဝ်းသေလႄႈ ႁဵတ်းႁႂ်ႈၵူၼ်းမိူင်းတုၵ်ႉၶယၢပ်ႇၽိုတ်ႇ လႆႈၶၢမ်ႇၽွၼ်းယွၼ်ႈမၼ်းၸွမ်းလႄႈ ၸင်ႇၶတ်းၸႂ်ယူႇဝႆႉယဵၼ်ယဵၼ် ႁဵတ်းၵူၼ်းတူၺ်းပွႆးမႃးဝႆႉယူႇသေတႃႉ တင်းတိုၵ်ႉလႆႈထုၵ်ႇတပ်ႉသိုၵ်းမၢၼ်ႈ ၸွမ်းႁႃ သၢင်ႈလွင်ႈပၢၼ်းႁဵတ်းပၢင်တိုၵ်းမႃး လၢႆပွၵ်ႈလၢႆၵမ်းယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၽွင်းတၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လူင်းပိုၼ်ႉတီႈၼႆႉ တၢင်းၽၢႆႇသိုၵ်းမၢၼ်ႈသမ်ႉ သူင်ႇၶိူင်ႈမိၼ်တိုၵ်းသေလႄႈ မိူဝ်းၸွပ်ႇၶၢဝ်ႇ ဢမ်ႇၼၼ် လွၵ်ႇငိုတ်ႈဝႆႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈ ၶိုၼ်းတိုၵ်းဢဝ်လႆႈၶိုၼ်း မိူင်းၶျၢင်းပွတ်းႁွင်ႇသေလႄႈ မိူဝ်ႈလဵဝ်ၼႆႉ တင်းတိုၵ်ႉသိုပ်ႇတိုၵ်းဢဝ်ထႅင်ႈ မိူင်းၶျၢင်းပွတ်းၸၢၼ်းၶိုၼ်းယူႇၼႆၶႃႈ။ ဝၢႆးသေသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တိုၵ်းသိမ်းၵုမ်းၵမ်လႆႈၶိုၼ်း ၸႄႈမိူင်းၶျၢင်းပွတ်းႁွင်ႇ လႆႈတင်းမူတ်းယဝ်ႉ။ သိုၵ်းမၢၼ်ႈၼႆႉ တိုၵ်ႉႁွင်ႉၸူႉၶွၼ်ႁႅင်းသိုၵ်း တီႈၸႄႈမိူင်းၶျၢင်းပွတ်းၸၢၼ်းလႄႈ ၼႂ်းပိုၼ်ႉတီႈႁိမ်းႁွမ်း လႅၼ်လိၼ်ၸၢပ်ႈဝႆႉယူႇသေ ႁၢင်ႈႁႅၼ်းတႃႇတေထူဝ်းသိုၵ်း လေႃႇတိုၵ်းဢဝ်ထႅင်ႈ တၢင်းပွတ်းၸၢၼ်းဝႆႉၼႆ ၽူႈမီးၸၼ်ႉဢၼ်ႁဵတ်း CDM လႄႈ လႅင်ႈၶၢဝ်ႇၽၢႆႇၵႅတ်ႇၶႄၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တပ်ႉသိုၵ်းမၢၼ်ႈ ဝၢင်းၽႅၼ်ၵၢၼ်ယၢၼ်သိုၵ်း တိုၵ်ႉၶတ်းၸႂ်တႃႇသိမ်းဢဝ်ၶိုၼ်း ဝဵင်းၼိုင်ႈယဝ်ႉဝဵင်းၼိုင်ႈသေလႄႈ မိူဝ်ႈၼႂ်းဝၼ်းထီႉ 20 ၼၼ်ႉ ပိုၼ်ၽၢဝ်ႇဝႆႉဝႃႈ ဝၢႆးသေ လေႃႇတိုၵ်းမႃး ၶၢဝ်းတၢင်း 8 လိူၼ်ပၢႆပၢႆၼၼ်ႉ ၵုမ်းၵမ်လႆႈၶိုၼ်း ၸႄႈမိူင်းၶျၢင်းပွတ်းႁွင်ႇ တင်းမူတ်းယဝ်ႉၼႆၶႃႈ။ တပ်ႉသိုၵ်းမၢၼ်ႈၵေႃႈ လၢတ်ႈဝႃႈ လႆႈၵုမ်းၵမ်ဝႆႉ ဝဵင်းႁႃးၶႃး၊ ထၢၼ်ႇတလၢၼ်ႇ၊ ၽႃလၢၼ်း၊ တီးတဵင်ႇ၊ တုၼ်းၸၢမ်ႇ လႄႈ ၵီႈၶႃး မိူင်းၶျၢင်းပွတ်းႁွင်ႇယဝ်ႉလႄႈ ၵၢၼ်တေႃႉၵုၼ်ႇသိၼ်ၵႃႉ ဢၼ်တေႃႉသူင်ႇၵႂႃႇ ၼႂ်းတိူင်းၸႄႈၵႅင်း ၸႄႈမိူင်းၶျၢင်းပွတ်းႁွင်ႇၼၼ်ႉ တေသိုပ်ႇတေႃႉၵႂႃႇၸွမ်းသဵၼ်ႈတၢင်းၸိူဝ်းၼႆႉ မိူၼ်ၵဝ်ႇယူႇ ဝႃႈၼႆၶႃႈ။ ၵူၺ်းၵႃႈ ၽၢႆႇသိုၵ်းလုၵ်ႉၽိုၼ်ႉၶဝ် ၶိုၼ်းတုမ်ႉတွပ်ႇဝႃႈ ဝဵင်းၵီႈၶႃး၊ ဝဵင်းလိတ်ႉၶေႃႇတႃႇ လႄႈတင်း ဝဵင်းထၢၼ်ႇတလၢၼ်ႇ ၸိူဝ်းၼႆႉ သိုၵ်းမၢၼ်ႈ ယင်းဢမ်ႇပႆႇယိုတ်းသိမ်းလႆႈ တင်းမူတ်းသေဢမ်ႇၵႃး သဵၼ်ႈတၢင်းသၢႆတၢင်း ဢၼ်ၵွင်ႉၵၢႆႇၸူးဝဵင်းၸိူဝ်းၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ ဢမ်ႇပႆႇၵုမ်းၵမ်လႆႈတင်းမူတ်း ဝႃႈၼႆၶႃႈ။ ၸွမ်းၼင်ႇ ၽူႈလဵပ်ႈႁဵၼ်းၵၢၼ်သိုၵ်းၶဝ် လၢတ်ႈတႄႉဝႃႈ ၼႂ်းၽွင်းတပ်ႉသိုၵ်းမၢၼ်ႈ လေႃႇတိုၵ်းဢဝ်မိူင်းၶျၢင်းပွတ်းၸၢၼ်းထႅင်ႈၼၼ်ႉၵေႃႈ ၶဝ်လႆႈၶွၼ်ႈၸုႁႅင်းသိုၵ်းလႄႈ ၵၢၼ်ၶွတ်ႇၽွတ်ႈငႃးသိုၵ်းသေ တူင်ႉၼိုင်ႁဵတ်းသၢင်ႈမႃး ဢမ်ႇထၢတ်ႇမၢႆသေလႄႈ ယၢမ်းလဵဝ်ၼႆႉ ႁၢင်ႈႁႅၼ်းတႃႇတေဢဝ်ဢဵၼ်ႁႅင်း တင်းၼမ်တင်းလၢႆသေလႄႈ တေၸၢင်ႈထူဝ်းသိုၵ်း ပိုတ်ႇပၢင်တိုၵ်း ဢၼ်ႁၢဝ်ႈႁႅင်းသုတ်းယူႇၼႆၶႃႈ။ လႅင်ႈၶၢဝ်ႇၽၢႆႇၵႅတ်ႇၶႄ ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ တေႃႈလဵဝ်ၼႆႉ ၶဝ်တိုၵ်ႉၽိူမ်ႉထႅမ်ႁႅင်းသိုၵ်း တီႈၵျွၵ်ႉထူႇလႄႈ သေႃႉၼႆႉၼေႃႈ ဢမ်ႇၼၼ် ဢမ်ႇထၢတ်ႇဢမ်ႇဝၢႆးသေဢမ်ႇၵႃး တွၼ်ႈၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ႁိူဝ်းမိၼ် Y-12 သေလႄႈ ဢဝ်ထူင်ယိၵ်ႉၶႃႇၶဝ် ပွႆႇလူင်းပၼ်ၵူၼ်းသိုၵ်းၶဝ် ဢမ်ႇထၢတ်ႇ။ လႆႈႁူႉဝႃႈ သိုၵ်းမၢၼ်ႈ ဢဵၼ်ႁႅင်းသိုၵ်း တေမီးယူႇမွၵ်ႈ 1000 ၵေႃႉ ဢၼ်လုၵ်ႉတၢင်းၽၢႆႇသိၵ်ႉၽိဝ်ႇ ဢွၵ်ႇမႃး မိူဝ်ႈၼႂ်းဝၼ်းထီႉ 21 ၼၼ်ႉၼႆၶႃႈ။ ငႃးသိုၵ်းၶဝ်ၼႆႉ မုင်ႈၼႃႈၶဝ်ႈမႃးတၢင်းၽၢႆႇၵျွၵ်ႉထူႇဝႆႉယူႇ။ လိူဝ်သေၼၼ်ႉၵေႃႈ တၢင်းထီႉလိၼ်ၼၼ်ႉၵေႃႈ တင်းတိုၵ်ႉၽိူမ်ႉထႅမ်ႁႅင်းသိုၵ်းၶဝ်ထႅင်ႈယူႇၼႆၶႃႈ။ တပ်ႉသိုၵ်းမၢၼ်ႈ လႆႈၶိုၼ်းမႄးၵုမ်းလုမ်းလႃး ၶူင်ႇႁိူဝ်းမိၼ်ၵျွၵ်ႉထူႇ ဢၼ်မီးၼႂ်းၸႄႈဝဵင်းသေႃႉ ဢၼ်ပဵၼ်ၽၵ်းတူလူင် လူႉတီႈမၢၵ်ႇၵူၺ်းသေလႄႈ ၶဝ်ႈၸူးထိုင် မိူင်းၶျၢင်းပွတ်းၸၢၼ်း ဢၼ်ပဵၼ်တီႈႁူင်းၵၢၼ်ႁဵတ်းဢွၵ်ႇၶိူင်ႈၵမ်ႉၵႅမ် ၽၢႆႇၵႅတ်ႇၶႄသိုၵ်း ပၵပၸၶဝ် ဢၼ်ယႂ်ႇတီႈသုတ်းၼႂ်းတပ်ႉသိုၵ်းၶဝ် ပၵ်းသဝ်းဝႆႉလႄႈ ပဵၼ်တီႈတပ်ႉသိုၵ်းပၵ်းသဝ်း တင်းၼမ်တင်းလၢႆၼၼ်ႉသေ ပၵ်းသဝ်းဝႆႉၼၼ်ႉမႃး ၶၢဝ်းတၢင်း 2 ပီၼႆၶႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ယၢမ်းလဵဝ်ၼႆႉ သိုၵ်းမၢၼ်ႈၼႆႉ ၵမ်းၵမ်းဢဝ်ႁိူဝ်းမိၼ် တေႃႉဢဝ်ႁႅင်းသိုၵ်းမႃးၸူး ၶွၼ်ႈႁႅင်းသိုၵ်းဝႆႉယူႇ ဝႃႈၼႆၶႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ပိူင်လူင်မၼ်းတႄႉၵေႃႈ ဢၼ်သိုၵ်းၶဝ်ဢဝ်ႁႅင်းသိုၵ်းမႃးၶွၼ်ႈၸူးဝႆႉ တီႈဝဵင်းၵျွၵ်ႉထူႇလႄႈ ဝဵင်းသေႃႉ တႃႇတေထူဝ်းသိုၵ်းဢဝ်ၸူးမိူင်းၶျၢင်းပွတ်းၸၢၼ်းၼၼ်ႉ ဢမ်ႇယွမ်းမွၵ်ႈ 1500 ၵေႃႉသေလႄႈ ငၢႆးသိုၵ်းဢၼ်ပၵ်းဢဝ်ဝႆႉတီႈယူႇ တီႈၵျွၵ်ႉထူႇ တေႃႇပေႃးထိုင်မိၼ်းတတ်း 12 လၵ်းလႄႈ လူႉတီႈဝဵင်းသေႃႉ တေႃႇပေႃးထိုင်ၵၼ်ႇပလႅတ်ႉ 6 လၵ်းၼၼ်ႉ လၢမ်းၶၢတ်ႈဝႃႈ တေမီးႁႅင်းသိုၵ်းၶဝ်ၼႂ်းပိုၼ်ႉတီႈ ဢမ်ႇယွမ်း 500 ၵေႃႉပၢႆၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ မိၼ်းတတ်းၵေႃႉၼိုင်ႈလၢတ်ႈဝႃႈ မိူဝ်ႈဢွၼ်တၢင်း ၶဝ်ႁၢင်ႈႁႅၼ်းတႃႇတေလုၵ်ႉတၢင်းၵျွၵ်ႉထူႇသေလႄႈ မႃးလေႃႇတိုၵ်းတၢင်းမိၼ်းတတ်းသေတႃႉ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၶဝ်လုၵ်ႉတၢင်းဝဵင်းသေႃႉသေ ႁၢင်ႈႁႅၼ်းတႃႇတေၶဝ်ႈလေႃႇတိုၵ်းတၢင်းၵၼ်ႇပလႅတ်ႉၸိူဝ်းၼၼ်ႉ။ မိူၼ်ၼင်ႇဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ထၢင်ႇလဵၵ်ႉၽၢႆႇငဝ်းလၢႆးၵၢၼ်သိုၵ်း တၢင်းၵၼ်ႇပလႅတ်ႉဝႆႉ။ ပေႃးၶဝ်ဢဝ်လႆႈၵၼ်ႇပလႅတ်ႉယဝ်ႉ တႃႇတေထူဝ်းသိုၵ်းၶဝ်ႈၵႂႃႇၼၼ်ႉ ဢၼ်ၶဝ်တေလတ်းၽၢၼ်ႇတၢင်းမိၼ်းတတ်းၼၼ်ႉ တေမီးသၢမ်တီႈၵူၺ်း ဝႃႈၼႆၶႃႈ။ ယၢမ်းလဵဝ်ၼႆႉ တပ်ႉသိုၵ်းမၢၼ်ႈ ဢၼ်လူႉတီႈဝဵင်းသေႃႉ ဢၼ်တူင်ႉၼိုင်ထူဝ်းၵႂႃႇတၢင်းဝဵင်းၵၼ်ႇပလႅတ်ႉၼၼ်ႉ ၶိုၼ်ႈၵႂႃႇထိုင်ယေႇပုၼ်ႇ ၼႂ်းပိုၼ်ႉတီႈ ဢၼ်တႅမ်ႇမၼ်း 6 လၵ်းၼၼ်ႉသေလႄႈ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ်တင်း ၸုမ်း PDF တီႈဝဵင်းၵၼ်ႇပလႅတ်ႉ ႁၢဝ်ႈႁႅင်း။ မိူဝ်ႈၼႂ်းဝၼ်းထီႉ 21 ၶၢဝ်းယၢမ်းႁူဝ်ၶမ်ႈၼၼ်ႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင် လူင်းသႂ်ႇတီႈၼႂ်းဝဵင်းၵၼ်ႇပလႅတ်ႉ တီႈၼိုင်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၸဝ်ႈႁၢၼ်ၸွႆးတေႃႇ ဢၼ်ႁဵတ်း CDM ၼၼ်ႉ လၢတ်ႈဝႃႈ မိူင်းၶျၢင်းပွတ်းၸၢၼ်းၼႆႉ ၵွင်ႉၵၢႆႇၵၼ်တင်းၼႃႈလိၼ်မၢၵ်ႇၵူၺ်းဝႆႉၶႃႈဢေႃႈ။ တီႈတိူဝ်းမၢၵ်ႇၵူၺ်းၼႆႉ တေမီးတပ်ႉပၢင်သဝ်းလူင်သိုၵ်းမၢၼ်ႈ မိူၼ်ၼင်ႇ ၵပၸ မီးပၢင်ႁိူဝ်းမိၼ် မိူၼ်ၼင်ႇတီႈၵျွၵ်ႉထူႇၵေႃႈ ဢဝ်ႁိူဝ်းမိၼ်သေလႄႈ တေႃႉသူင်ႇမၢၵ်ႇမိုဝ်းၸိုၼ်းယၢမ်း ၶိူင်ႈၵမ်ႉၸွႆႈယိၵ်ႉၶႃႇၶဝ်။ ပေႃးယဝ်ႉၵေႃႈ ၶဝ်ၸၢင်ႈတေသိုပ်ႇထူဝ်းသိုၵ်း လေႃႇတိုၵ်းတၢင်းၵၼ်ႇပလႅတ်ႉ မိၼ်းတတ်း မတူႇပီႇ ဢဝ်ပိုၼ်ႉတီႈၸိူဝ်းၼႆႉသေလႄႈ လတ်းၽၢၼ်ႇတၢင်းၼႂ်းပိုၼ်ႉတီႈယေႃး သေႃႉ ၸိူဝ်းၼႆႉသေလႄႈ ၸၢင်ႈတေၶိုၼ်းၵုမ်းၵမ်လႆႈ ၸႄႈမိူင်းၶျၢင်းပွတ်းၸၢၼ်းယူႇၼႆၶႃႈ။ ၵူၺ်းၵႃႈ ၽူႈမီးပုၼ်ႈၽွၼ်းၼႂ်း CDM လႄႈ ၽူႈမီးပုၼ်ႈၽွၼ်းၽၢႆႇသိုၵ်းၼႂ်းပိုၼ်ႉတီႈၶဝ် ၸီႉပိူင်ႇၼႄဝႃႈ ယွၼ်ႉဝႃႈ တပ်ႉသိုၵ်းရၶႅင်ႇ AA ၶဝ် ၶဝ်ႈပႃးၼႂ်းၵၢၼ်တိုၵ်းသိမ်းဢဝ်ဝဵင်း ၸႄႈမိူင်းၶျၢင်းပွတ်းၸၢၼ်းၼၼ်ႉလႄႈ ၸႄႈမိူင်းၶျၢင်းပွတ်းၸၢၼ်းၼႆႉ ပဵၼ်ၽၵ်းတူ ၶဝ်ႈထိုင်မိူင်းရၶႅင်ႇလႄႈ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ်ၵေႃႈ တၵ်းတေဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ တိုၵ်းၵႅတ်ႇၶႄဝႆႉ ႁၢဝ်ႈႁႅင်းႁႅင်းယူႇ။ တွၼ်ႈတႃႇသိုၵ်းမၢၼ်ႈၶဝ် တေၸၢင်ႈၵုမ်းၵမ်လႆႈၶိုၼ်းၼၼ်ႉ မၼ်းတိုၼ်းဢမ်ႇငၢႆႈၼႆ ၽူႈမီးပုၼ်ႈၽွၼ်းၼႂ်း CDM လႄႈ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၽူႈတၢင်လၢတ်ႈပီမႂ်ႇၶျၢင်း CB သလၢႆႇတိၼ်ႇမီႇ လၢတ်ႈဝႃႈ တပ်ႉသိုၵ်း PDF ၼႆႉၼႃႇၼေႃႈ မီးၼႃႈတီႈၵုမ်းၵမ်လႆႈမိူင်းၶျၢင်းပွတ်းႁွင်ႇတင်းမူတ်းသေ ယၢမ်းလဵဝ်ၼႆႉ တိုၵ်းမိူင်းၶျၢင်းပွတ်းၸၢၼ်းယူႇ။ ၵူၺ်းၵႃႈ တပ်ႉသိုၵ်းလုၵ်ႉၽိုၼ်ႉ မီးၼႃႈတီႈတႃႇတေႁႄႉႁၢမ်ႈ ႁႂ်ႈတပ်ႉသိုၵ်းမၢၼ်ႈ ယႃႇပေၶဝ်ႈမႃးၵုမ်းၵမ်လႆႈမိူင်းၶျၢင်းပွတ်းႁွင်ႇၼႆၶႃႈ။ ၵဵဝ်ႇၵပ်းလွင်ႈငဝ်းလၢႆးၸိူဝ်းၼႆႉသေလႄႈ ၽူႈၶၢၼ်ပၢၵ်ႇၸုမ်းၶျၢင်း CB သလၢႆႇတိၼ်ႇမီႇ လၢတ်ႈဝႃႈ ၸုမ်းသိုၵ်းမၢၼ်ႈၼႆႉ မီးငဝ်းလၢႆးၵုမ်းၵမ်လႆႈၶိုၼ်းမိူင်းၶျၢင်းပွတ်းႁွင်ႇတင်းမူတ်းယဝ်ႉသေလႄႈ ယၢမ်းလဵဝ်ၼႆႉ ၶဝ်ၵေႃႈ တိုၵ်ႉသိုပ်ႇလေႃႇတိုၵ်းမိူင်းၶျၢင်းပွတ်းၸၢၼ်းယူႇ။ ၵူၺ်းၵႃႈ ငဝ်းလၢႆးဢၼ်ၸုမ်းလုၵ်ႉၽိုၼ်ႉၶဝ် တေၶိုၼ်းတိုၵ်းတေႃးႁႄႉႁၢမ်ႈ ဢမ်ႇႁႂ်ႈသိုၵ်းမၢၼ်ႈၶဝ်ႈၶိုၼ်းၵုမ်းၵမ်လႆႈထႅင်ႈမိူင်းၶျၢင်းပွတ်းၸၢၼ်းၼၼ်ႉ ၸွင်ႇဢွင်ႇမၢၼ်လႆႈၼႆၼၼ်ႉ မီးငဝ်းလၢႆးမၼ်းဝႆႉဢၼ်ၼိုင်ႈယူႇၼႆၶႃႈ။ တီႈဝဵင်းပလႅတ်ႉဝႆႉ ဢၼ်မီးတီႈၼႂ်းၸႄႈမိူင်းၶျၢင်းပွတ်းၸၢၼ်းၼၼ်ႉ လႆႈထုၵ်ႇတင်းတပ်ႉသိုၵ်းရၶႅင်ႇ AA ၶဝ် တိုၵ်းသိမ်းဢဝ်ဝႆႉသေယဝ်ႉ ၵိၼ်ႇတူၺ်း မတူႇပီႇ မိၼ်းတတ်း လႄႈ ဝဵင်းၵၼ်ႇပလႅတ်ႉၼၼ်ႉ လႆႈထုၵ်ႇၸုမ်းလုၵ်ႉၽိုၼ်ႉ ပီႈၼွင်ႉၶျၢင်း လႄႈတင်းတပ်ႉသိုၵ်းဢူၺ်းလီၶဝ် သိမ်းဢဝ်လႆႈ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ၼႂ်းပီ 2024 ၼၼ်ႉယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈၼႆႉ ပိုၼ်ၽၢဝ်ႇဝႃႈ သိမ်းလႆႈမိူင်းၶျၢင်းပွတ်းႁွင်ႇယဝ်ႉ ယင်းတိုၵ်ႉသိုပ်ႇထူဝ်းသိုၵ်း လေႃႇတိုၵ်းဢဝ်ၶိုၼ်းမိူင်းၶျၢင်းပွတ်းၸၢၼ်းယူႇ ဝႃႈၼႆၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ်ၵေႃႈ ယင်းတိုၵ်ႉတေ တိုၵ်းတေႃးၵႅတ်ႇၶႄယူႇၼႆႉၶႃႈၼေႃႈ။ ၸွင်ႇတေၵႅတ်ႇၶႄလႆႈ ၶၢဝ်းယၢဝ်းမွၵ်ႈၵႃႈႁိုဝ် ဢၼ်ၼၼ်ႉတႄႉၵေႃႈ ယူႇတၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ်ၼႆႉၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈ တေမႃးသူင်ႇၶႃႈ။